ၸဝ်ႈၵေႃႈဝူၼ်ႉဝႃႈတေပဵၼ်ဝီႇတီႇဢူဝ်ႇၶႃႈၼေႃႈ။ သင်ဝႃႈလႆႈၸႂ်ၼႆၵေႃႈ တဵၵ်းလၢႆႉ တဵၵ်းသျႄး သပ်ႉသၶရၢႆႉ ၾေႃးလူဝ်း တိတ်းတၢမ်းပၼ်ၵေႃႈလႆႈယူႇၶႃႈ။ ၸင်ႇၶိုၼ်းထူပ်းၵၼ်ထႅင်ႈဝီႇတီႇဢူဝ်ႇႁူဝ်ၼႃႈမႂ်ႇ။ သင်ဝႃႈမၼ်းမီးတီႈၽိတ်းတီႈပိူင်ႈ တီႈႁိူင်းတီႈၵိူင်း ၶဝ်ႈပႃးၵႂၢမ်းလိူင်ႈၸိူဝ်းဢမ်ႇထုၵ်ႇမႅၼ်ႈတႃၼႆၵေႃႈ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းပၼ်ၼႃႇ ၸဝ်ႈပႃးဢၼ်လၢတ်ႈၼႆသေၵမ်းၼႆၶႃႈၼေႃႈ။